တႃႇပီႈၼွင်ႉၶဝ်ၶႃႈ မိူဝ်ႈၼႆႉ In Love Tai Channel မီးၶေႃႈပၢႆးဝူၼ်ႉ ဝီႇတီႇဢူဝ်ႇ ဢၼ်လီလီ မႃးသူင်ႇၽၢၵ်ႇတွၼ်ႈပီႈၼွင်ႉၶဝ်။ ၵူၼ်းၼိုင်ႈၵေႃႉ ပေႃးဢမ်ႇၶႂ်ႈထဝ်ႈဝႆး ပဵၼ်သၢဝ်ဢွၼ်ႇ ႁဵတ်းၼႆ တေႁဵတ်းႁိုဝ်ၼႆၶႃႈဝႃႈၼႃႇ။ မီးလွင်ႈၶိုတ်းၵၢပ်ႈၶိုတ်းပၢၼ် ဝၢၼ်ႈမိူင်းၶိုၼ်ႈယႂ်ႇလႅၵ်ႈလၢႆႈၼႃႇ ဢွၼ်ဢဝ်မႃး ပၢႆးယူႇလူမ်ၵိၼ်ငၢႆႈၼႃႇ ၵူၼ်းၵေႃႈၸိူၵ်ႈ။ ၵူၺ်းၼႃႇဝႃႈ မၼ်းတေဢွၼ်မႃးလွင်ႈၶႃႈ လွင်ႈပၢႆးဢမ်ႇယူႇလီလႄႈ ၽေးၶဵၼ်ၼႃႇ။ မိူဝ်ႈပႆႇလႆႈထွမ်ႇ ႁဝ်းၶႃႈတေယွၼ်းလၢတ်ႈဝႃႈ သီႇမဵဝ်း ဢၼ်ႁဵတ်းႁႂ်ႈၵူၼ်းထဝ်ႈဝႆးလႄႈ တုမ်ႉတိူဝ်ႉသႂ်ႇယေႃးၵႃႇၼၼ်ႉ မီးဝႆႉသီႇမဵဝ်း။ ၸွႆႈၵၼ်သူင်ႇသျႄး တိတ်းတၢမ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈၼေႃႈ။ တၢင်ႇၵျေးၸူးၶႃႈ။ ၶေႃႈထူၼ်ႈၼိုင်ႈၶႃႈဝႃႈၼႃႇ ပီႈၼွင်ႉၶႃႈ ဢၼ်ႁဵတ်းႁႂ်ႈၵူၼ်းႁဝ်းထဝ်ႈဝႆးၼႆႉၼႃႇ ၼိုင်ႈၼႃႇ ၵၢၼ်ဢၼ်ၵူၼ်းယူႇၸွမ်းၼႂ်းသၽႃႇဝ ၵူႈၸိူဝ်ႉၵူႈလွင်ႈ တူင်ႇဝူင်းၵူၼ်းၼႃႇ မၼ်းလႅၵ်ႈလၢႆႈ ၵွပ်ႈၵူၼ်းႁဵတ်းႁႂ်ႈၼႃႇ တီႈယူႇ ၵၢၼ်ၵိၼ် ၵၢၼ်သဝ်း ၵၢၼ်လႅၵ်ႈလၢႆႈ ၵၢၼ်ႁဵတ်းၼႃႈၵၢၼ်သင် ၵူႈၸိူဝ်ႉၵူႈလွင်ႈ မၼ်းလႅၵ်ႈလၢႆႈ ၵွပ်ႈသၽႃႇဝတူင်ႇဝူင်းၵူၼ်း ယၢမ်းပၢၼ်ၵၢပ်ႈမိူဝ်ႈလဵဝ် မၼ်းလႅၵ်ႈလၢႆႈၵႂႃႇ။ ဢၼ်ထူၼ်ႈသွင်မႃး မေႃၸႂ်ၸႃႉၸႂ်လမ် မီးတေႃးသမေႃးႁၼႃႇ ပီႈၼွင်ႉထႆးၽွင်ႈ ขี้ใจ หรือว่าเป็นคนเครียดไม่รู้ตัว ဝႃႈၼၼ်ၶႃႈၼေႃႈ။ ဢၼ်ထူၼ်ႈသၢမ်မႃး ၵၢၼ်လပ်းၵၢၼ်ၼွၼ်းၶႃႈ ၵၢၼ်လပ်းၼွၼ်း ဢမ်ႇလပ်းဢိမ်ႇလပ်းတဵမ်။ ဢၼ်ထူၼ်ႈသီႇမႃးၶႃႈ ပီႈၼွင်ႉၶႃႈ လွင်ႈၵၢၼ်ၵိၼ်ၶဝ်ႈၽၵ်း ဢမ်ႇၸေးတဵမ်ထူၼ်ႈၼႃႇ ဢၼ်ၼႆႉၵေႃႈပဵၼ်သီႇလွၵ်းလၢႆး။ ဢၼ်ၼႆႉၶႃႈ တေသိုပ်ႇလၢတ်ႈလွၵ်းလၢႆးထူၼ်ႈၼိုင်ႈၼႆၶႃႈၼႃႇ ပီႈၼွင်ႉၶႃႈ။ သၽႃႇဝတူင်ႇဝူင်းၵူၼ်း ဢၼ်ႁဝ်းယူႇယၢမ်းမိူဝ်ႈလဵဝ်ၼႆႉ ပီႈၼွင်ႉၶဝ်လႆႈႁၼ်လႆႈတူဝ်ထူပ်းယူႇၶႃႈၼေႃႈ။ ႁဵတ်းႁႆႈႁဵတ်းသူၼ် ပုၵ်ႇၶဝ်ႈၼႃႇ လဵင်ႉမူလဵင်ႉပႃ လဵင်ႉၵူႈမဵဝ်းၼႆႉၵေႃႈ သႂ်ႇယေးယႃ။ ၵွပ်ႈၼၼ်လႄႈၼႃႇ ၼႂ်းသၽႃႇဝ တီႈဢၼ်ႁဝ်းယူႇၵေႃႈလီ ဢၼ်ႁဝ်းႁဵတ်းၼႃႈၵၢၼ်ၵေႃႈလီ ၵူၼ်းဢၼ်ယူႇဝႆႉၼႂ်းဝဵင်းသေၵေႃႈလီ ၸိူဝ်းၼႆႉ လႆႈယူႇၸွမ်းသၽႃႇဝ ဢၼ်မီးယေးယႃ ဢၼ်မီးၵွင်ႉယူႇၼႂ်းၵၢင်ႁၢဝ် ဢၼ်ၸိူဝ်းၼႆႉ မၼ်းပဵၼ်လွင်ႈ ဢၼ်ပီႈၼွင်ႉၶဝ်ႁူႉႁၼ်ထိုင်ယူႇ။ ၵွပ်ႈၼၼ်လႄႈ သၽႃႇဝၸိူဝ်းၼႆႉ တေဢွၼ်မႃးၸွမ်းၼင်ႇ ယေႃးၵႃႇ ႁူင်းၶဝ်ႈၵေႃႈလီ ၵိၼ်သႃႇၵေႃႈလီၼႃႇ လမ်းသႆႈၵေႃႈလီ ယဝ်ႉၵေႃႈၼႃႇ ဢွၵ်းဢေႃၼႃႇ ဢၼ်ၸိူဝ်းပဵၼ်ၵူၼ်း မိူၼ်ၸိူင်ႉဝႃႈ ႁဵတ်းႁႂ်ႈႁဝ်းထဝ်ႈဝႆးၼၼ်ႉၼႆၶႃႈၼႃႇ ႁဵတ်းႁႂ်ႈႁဝ်းမၢတ်ႇၸဵပ်း ႁႂ်ႈႁဝ်းပဵၼ် ယဝ်ႉၵေႃႈ ဢမ်ႇဝႄႈလႆႈလွင်ႈ ဢၼုမုၼ်ႇဢိသရ ဢမ်ႇၼၼ် ႁွင်ႉဝႃႈ ဝႆႇရတ်ႉ ဢၼ်မီးဝႆႉယူႇယၢမ်းမိူဝ်ႈလဵဝ် ၸွမ်းၼင်ႇ ၶူဝ်ႇဝိတ်ႉ 19 သေၵေႃႈလီၼႃႇ မၼ်းတုမ်ႉတိူဝ်ႉ မၼ်းၵဵပ်းႁွမ်ဝႆႉၼႆ မၼ်းတေႁွတ်ႈၶဝ်ႈၵႂႃႇတီႈၼႂ်းတူဝ်ႁဝ်း ႁွတ်ႈထိုင် သႄႇလ် DNA ဢမ်ႇၼၼ် ႁွင်ႉဝႃႈ ၼိူဝ်ႉၼုမ်ႇၼႆၶႃႈ ပီႈၼွင်ႉၶႃႈၼႃႇ။ ၵွပ်ႈၼၼ်လႄႈ ပေႃးပီႈၼွင်ႉၶဝ်ႁူႉႁၼ်ထိုင် ပွင်ႇၸႂ်ယဝ်ႉၼႆ ၶိုၼ်းမႃးတူၺ်း ၸႅတ်ႈတူၺ်းတူဝ်ၸဝ်ႈၵဝ်ႇ ဝႃႈပဵၼ်ၵူၼ်း ပဵၼ်ၸိူင်ႉႁိုဝ်ဝႆႉ တေႃးသမေႃးႁ တူဝ်ၸဝ်ႈၵဝ်ႇ ယူႇၼႂ်းတူင်ႇဝူင်းၵူၼ်း ပဵၼ်ၸိူင်ႉႁိုဝ်ဝႆႉ မိူဝ်ႈၼႆႉ ဢၼ်ၼႆႉပဵၼ်ၶေႃႈထူၼ်ႈၼိုင်ႈၼႆၶႃႈၼႃႇ ပီႈၼွင်ႉၶႃႈ။ ဢၼ်ၶေႃႈထူၼ်ႈသွင်ၼႃႇ ပဵၼ်ၵူၼ်းၸႂ်ၸႃႉၸႂ်လမ် မေႃၸႂ်ပွတ်းၼႃႇ မေႃၸႂ်ယၢဝ်းၼႃႇ ပီႈၼွင်ႉထႆးဝႃႈ เป็นคนขี้เครียด สะสมความเครียด เครียด ဢၼ်ဝႃႈၼၼ်ႉ ပွင်ႇဝႃႈႁိုဝ် ၸႂ်လမ်ၸႂ်ပွတ်းၼႃႇ ဢမ်ႇၸႂ်ယၢဝ်းလႆႈၼၼ်ႉၶႃႈၼေႃႈ။ ၸွမ်းၼင်ႇလူၺ်ႈၼႃႇ ၼိုင်ႈ ၼႃႈၵၢၼ် ၼႃႈႁိူၼ်းၼႃႇ ဢၼ်လႆႈလုမ်းလႃး ဢၼ်လႆႈမီးပုၼ်ႈၽွၼ်းမႃးယူႇၼၼ်ႉၶႃႈၼေႃႈ။ ယဝ်ႉၵေႃႈ လွင်ႈၼႃႈၵၢၼ် လွင်ႈငိုၼ်းလွင်ႈၶမ်းၼႃႇ ၸိူဝ်းၼႆႉၼႃႇ ႁဵတ်းႁႂ်ႈၵူၼ်းၵေႃႉၼၼ်ႉၼႃႇ မၼ်းမီးတၢင်း မေႃၸႂ်ပွတ်းၸႂ်လမ်ၼႃႇ เครียด ဝႆႉယူႇၼႂ်းတူဝ်။ ဢၼ်ၼႆႉၵေႃႈ ႁဵတ်းႁႂ်ႈမၼ်းၵိူတ်ႇၶိုၼ်ႈလႆႈ ယေႃးၵႃႇ ၸွမ်းၼင်ႇႁဝ်းပဵၼ်ႁူင်းၶဝ်ႈၵေႃႈလီၼႃႇ ထဝ်ႈဝႆးၵေႃႈလီ ၼႃႈထဝ်ႈၵေႃႈလီ တုမ်ႉတိူဝ်ႉသႂ်ႇႁူင်းၶဝ်ႈၵေႃႈလီ လမ်းသႆႈ ပဵၼ် ရူၵ်ႈလမ်းသႆႈသင်ၵေႃႈလီ ၸိူဝ်းၼႆႉပဵၼ်ယေႃးၵႃႇ ဢၼ်ဢမ်ႇမီးမႅင်း မၢင်ပွၵ်ႈမၢင်ၸိူဝ်း ႁဝ်းဢမ်ႇလႆႈၽၢင်ႉသတိၼႆၵေႃႈ ဢွၼ်မႃးႁႂ်ႈပဵၼ်လႆႈ။ ၵွပ်ႈၼၼ်လႄႈ ႁဝ်းတေလႆႈၽၢင်ႉသတိ။ ပေႃးႁဝ်းဢမ်ႇၽၢင်ႉသတိၼႆ မၼ်းတေဢွၼ်မႃးလွင်ႈၼႃႇ ပဵၼ်ယေႃးၵႃႇႁူဝ်ၸႂ်ၵေႃႈလီၼႃႇ တၢင်းႁဵတ်းတၢင်းသၢင်ႈၼႃႇ တၢင်းပဵၼ် ဢၼ်ၸိူဝ်းၼႆႉ တေဢွၼ်ႁွတ်ႈႁႂ်ႈၵႂႃႇပဵၼ်ၵူၼ်းဢၼ်မေႃထဝ်ႈဝႆးၼႆၶႃႈ။ ဢၼ်ထူၼ်ႈသၢမ်ၶႃႈ ပီႈၼွင်ႉၶႃႈ ပၼ်ႁႃၵၢၼ်ဢမ်ႇလပ်းဢမ်ႇၼွၼ်း ၼွၼ်းယူႇတႄႉတႄႉသေလႄႈ ဢမ်ႇလပ်းၼၼ်ႉ မၼ်းပဵၼ်ၸွမ်းလူၺ်ႈၼႃႇၶႃႈၼႃႇ တူဝ်ၸဝ်ႈၵဝ်ႇၼႃႇ။ ပေႃးဝႃႈၵၢၼ်လပ်းၼွၼ်း 6 ထိုင် 8 ၸူဝ်ႈမူင်း ပေႃးၼွၼ်းလီလပ်းလီ ဢၼ်ၸိူဝ်းၼႆႉၵေႃႈ တေဝႄႈလႆႈလွင်ႈယေႃးၵႃႇ လွင်ႈတုမ်ႉတိူဝ်ႉ ႁဵတ်းႁႂ်ႈဢမ်ႇထဝ်ႈဝႆး ႁဵတ်းႁႂ်ႈမီးထၢတ်ႈတူဝ်ၸဝ်ႈၵဝ်ႇ ပေႃးႁႄႉၵင်ႈၶူဝ်း ယေႃးၵႃႇ ၵူႈလွင်ႈလွင်ႈၼႃႇ ယဝ်ႉၵေႃႈဢမ်ႇထဝ်ႈဝႆးၼႃႇ။ ၶဝ်ၸၢမ်းတူၺ်းယဝ်ႉၶႃႈၼႃႇ ဝႃႈတေလႆႈၼွၼ်းၼႆႉ 6 ထိုင် 8 ၸူဝ်ႈမူင်း။ ၵွပ်ႈၼၼ်လႄႈ ပေႃးႁဝ်းၼွၼ်းလပ်းလီလီၼႆႉ ၼႂ်း 2 ၸူဝ်ႈမူင်းၼႆႉၶႃႈဝႃႈၼႃႇ ပီႈၼွင်ႉၶႃႈ ပိူၼ်ႈလႆႈၶူၼ်ႉၶႂႃႉ ပိူၼ်ႈလႆႈၸၢမ်းတူၺ်းယဝ်ႉၼႆၶႃႈၼႃႇ မၼ်းတေႁဵတ်းႁႂ်ႈၵူၼ်းၵေႃႉၼၼ်ႉၼႃႇ မေႃယႃတူဝ်ၸဝ်ႈၵဝ်ႇ ယဝ်ႉၵေႃႈ ႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ ယူႇၼုမ်ႇၼႃႇ ဢမ်ႇပေႃးထဝ်ႈဝႆး။ ၵွပ်ႈၼၼ်လႄႈ ပေႃးၵူၼ်းၵေႃႉၼၼ်ႉ ဢမ်ႇလပ်း ၵဵပ်းႁွမ်ႁိုင်ဝႆႉၼႆၶႃႈၼႃႇ ပီႈၼွင်ႉထႆးဝႃႈ သႃႉသူမ်ႁိုင်မႃးၼႆ မိူဝ်းၼႃႈမႃးၼႆ မၼ်းၸၢင်ႈမေႃပဵၼ်ၶႃႈဝႃႈၼႃႇ ၵၢင်ၵၢင်မဝ်းမဝ်းၼႃႇ ထူၼ်ႈၼိုင်ႈၼႃႇ။ ထူၼ်ႈသွင်မႃးၼႃႇ မီးဢၵျၢင်ႉလႅၵ်ႈလၢႆႈၼႃႇ ဢမ်ႇမိူၼ်ၵဝ်ႇၼႆၶႃႈဝႃႈၼႃႇ ယဝ်ႉၵေႃႈ ၶီႈၸႂ်လမ်ၸႂ်ပွတ်းၼႃႇ ၶီႈလူင်ၶီႈလိုမ်းၼႃႇ ဢၼ်ၼႆႉၵေႃႈပဵၼ်လႆႈၼႃႇ။ ၵွပ်ႈၼၼ်လႄႈ ပိူၼ်ႈၶူၼ်ႉၶႂႃႉဢွၵ်ႇမႃးယဝ်ႉ ၼႂ်း 2 ၸူဝ်ႈမူင်း ပေႃးႁဝ်းလပ်းလီ ၼွၼ်းဢိမ်ႇၼွၼ်းတဵမ်ၼႆ မၼ်းတေၸွႆႈယႃႁဵတ်းႁႂ်ႈ ထၢတ်ႈတူဝ်ႁဝ်းလီၶိုၼ်ႈၼႃႇ ၸွႆႈႁဵတ်းႁႂ်ႈၼႃႇ ၼႂ်းထၢတ်ႈတူဝ်ၵူၼ်းႁဝ်းၼႃႇ ဢၼ်ၸိူဝ်းတေပဵၼ်ၵေႃႈလီ မၼ်းတေဢမ်ႇလႆႈပဵၼ်ၼႃႇ။ ဢၼ်ၸိူဝ်းၼႆႉ ယွၼ်းၽၢၵ်ႇတွၼ်ႈၼႃႇ ႁႂ်ႈႁဝ်းယူႇလီ ဢမ်ႇၶႂ်ႈထဝ်ႈဝႆးၼႆ ႁႂ်ႈမေႃလပ်း။ ပေႃးၼွၼ်းဢမ်ႇလပ်း တေလႆႈႁိုဝ်ၼႆၶႃႈၼႃႇ။ မၢင်ၸိူဝ်းၵေႃႈ ပိူၼ်ႈဝႃႈ ၵိၼ်ၼူမ်းဢုၼ်ႇဝႃႈ၊ မၢင်ၸိူဝ်းၵေႃႈ ဝႆႈၽြႃးဝႃႈ၊ မၢင်ၸိူဝ်းမၢင်ၵေႃႉ ပိူၼ်ႈၵေႃႈဝႃႈ လူဝ်ႇလႆႈပွႆႇဝၢင်းၼႆၶႃႈၼႃႇ၊ မိူၼ်ၸိူင်ႉပွႆႇဝၢင်း တမ်းဝၢင်းဝႆႉၽွင်ႈၼႃႇ။ ၵွပ်ႈၼၼ်လႄႈ ၵၢၼ်တေပဵၼ်ယေႃးၵႃႇ ႁဵတ်းႁႂ်ႈႁဝ်းဢမ်ႇထဝ်ႈဝႆးၼၼ်ႉ မၼ်းပဵၼ်လမ်ႇလွင်ႈတႄႉတႄႉၼႆၶႃႈၼႃႇ။ ဢၼ်ထူၼ်ႈသီႇၶႃႈ ပီႈၼွင်ႉၶႃႈၼႃႇ မႃးၶွတ်ႇယွတ်ႈၶႃႈ။ ၶဝ်ႈၽၵ်းတၢင်းၵိၼ်ၼႃႇ ပေႃးႁဝ်းၵိၼ်ဢမ်ႇတဵမ်ဢမ်ႇထူၼ်ႈ ၵိၼ်ၼမ်ၵေႃႈပီး ၵိၼ်ဢမ်ႇၼမ်ၵေႃႈၼႃႇ ႁဵတ်းႁႂ်ႈႁဝ်းဢမ်ႇယူႇလီ။ ပိူၼ်ႈမႅင်ႇဢွၵ်ႇမႃးဝႆႉပဵၼ်သွင်ထၢၼ်ႈၶႃႈၼေႃႈ ၼႃႇ။ ၼႂ်းသွင်ထၢၼ်ႈၼႆႉ တေမႅင်ႇဢွၵ်ႇမႃးပဵၼ်သွင်ၶေႃႈလၵ်းလၵ်း တေမီးၽၵ်းယိူဝ်ႈၼၢင်းၶဵဝ် ယဝ်ႉၵေႃႈမီးၼိူဝ်ႉၼႃႇ ယဝ်ႉၵေႃႈမႃးဢၼ်ထူၼ်ႈသၢမ် ၸွမ်းၼင်ႇၼႃႇ ပိူၼ်ႈမႅင်ႇဢွၵ်ႇမႃးပဵၼ်ထႅင်ႈၼႃႇ မီးယူႇၸဵတ်းၸုမ်းၼႃႇႁႃႉ တီႈပဵၼ်ပႅင်ႈၼႃႇ ၶႃႇဘိုဝ်ႇႁၢႆႇတရဵတ်ႉ ဢမ်ႇၼၼ်ႁွင်ႉဝႃႈၼႃႇ ပႅင်ႈ ႁိုဝ်ပဵၼ်ၶဝ်ႈ ပဵၼ်ၸုင်ႇမူင်ႉ ႁႂ်ႈၼႆၶႃႈၼေႃႈ။ သွင်မႃး သၢမ်မႃးၼႆႉ ပဵၼ်သင်ၶႃႈၼႃႇ ပဵၼ်ၸိူင်ႉၼင်ႇၶႆမၼ်းၶႃႈၼေႃႈ ၶႆမၼ်း ယဝ်ႉၵေႃႈၵိူဝ်လႄႇ ဝီႇတႃႇမိၼ်း ၸိူဝ်းၼႆႉၶႃႈၼေႃႈ ယဝ်ႉၵေႃႈၼမ်ႉၼႆၶႃႈဝႃႈၼႃႇ။ သီႇမဵဝ်းဢၼ်ႁဝ်းၶႃႈလၢတ်ႈမႃး ပဵၼ်လွၵ်းလၢႆးလမ်ႇလွင်ႈတႄႉတႄႉၶႃႈ။ ပေႃးႁဝ်းဢမ်ႇၶႂ်ႈထဝ်ႈဝႆး ႁဝ်းၶႂ်ႈၼုမ်ႇ ႁဝ်းၶႂ်ႈသၢဝ် ႁဝ်းၶႂ်ႈႁၢင်ႈလီ သီႇမဵဝ်းၼႆႉ တေလႆႈဝႄႈ တေလႆႈႁဵတ်းႁႂ်ႈလႆႈၼႆၶႃႈ။ မိူဝ်ႈၼႆႉႁဝ်းၶႃႈၼႃႇ ယွၼ်းဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ်ၼႃႇ ၸိူဝ်းဢၼ်ဢမ်ႇၶႂ်ႈထဝ်ႈဝႆးၼၼ်ႉၼႆၶႃႈ တေလႆႈႁဵတ်းႁိုဝ် ယဝ်ႉၵေႃႈတေလႆႈဝႄႈယေႃးၵႃႇၼႃႇ ၸွမ်းၼင်ႇၵႂၢမ်းၽြႃးပဵၼ်ၸဝ်ႈသွၼ်ဝႆႉဝႃႈ ဢရေႃးၵယ ပရမႃႇလၽႃႇ ၵၢၼ်ဢမ်ႇမီးယေႃးၵႃႇ ပဵၼ်ၵူၼ်းဢၼ်မီးၵၢပ်ႈလီ ပဵၼ်ၵူၼ်းဢၼ်မီးၼႃႇ ၵုသူဝ်ႇလီၼႃႇ ပဵၼ်ၵူၼ်းဢၼ်ၼႃႇ လႆႈထူပ်းၺႃးဢၼ်လီလီငၢမ်းငၢမ်းၼႃႇ။ ဢၼ်ၼႆႉၵေႃႈ ယွၼ်းမႃးၽၢၵ်ႇတွၼ်ႈ ၸွႆႈၵၼ်သူင်ႇသျႄး ၶွမ်းမႅၼ်ႉ ပၼ်တူၺ်းသေၵမ်း။ မိူဝ်ႈၼႆႉႁဝ်းၶႃႈ In Love Tai Channel တၢင်ႇၼႄၵူႈၵေႃႉၶႃႈ ႁႂ်ႈယူႇလီၵတ်းယဵၼ်။